သိုၵ်းမၢၼ်ႈယိုတ်းမိူင်း ပႆႇပိုတ်ႇပၼ်ၵဵတ်ႉလၢၼ်ႇ ႁႂ်ႈၵူၼ်းမိူင်းတေႃႉသူင်ႇၶူဝ်းၵုၼ်ႇမိူင်းၼွၵ်ႈလႆႈလွတ်ႈလႅဝ်း။ သိုၵ်းမၢၼ်ႈဢိင်ၶေႃႈဢၢင်ႈ ၵၢၼ်တီႉၺွပ်းၶူဝ်းၵုၼ်ႇၸိူဝ်းဢမ်ႇမီးမၢႆၽၢင်ပဵၼ်တၢင်းၵၢၼ်ၼၼ်ႉသေ သင်ႇပိၵ်ႉလၢၼ်ႇတီႈၶူဝ်ၶၢမ်ႈလႅၼ်လိၼ် မိူင်းယၢင်းၽိူၵ်ႇ မိူင်းထႆး တီႈဝဵင်းမျႃႉဝတီႇ လႄႈ ၵဵတ်ႉလၢၼ်ႇၽၵ်းတူၶၢမ်ႈလႅၼ်လိၼ် မိူင်းၶႄႇ မိူင်းတႆး တီႈဝဵင်းမူႇၸေႊ ႁၢၼ်ႉတေႃႇယၢမ်းလဵဝ်ၵေႃႈ ပႆႇပိုတ်ႇပၼ်ႁႂ်ႈၵူၼ်းမိူင်းတေႃႉၶူဝ်းၵုၼ်ႇၶၢမ်ႈၵႂႃႇမႃးပဵၼ်တၢင်းၵၢၼ်ၼႆယဝ်ႉ။ ၸဝ်ႈၵၢၼ်ပၢႆးမၢၵ်ႈမီးၸိူဝ်းတေႃႉၶူဝ်းၵုၼ်ႇတၢင်းၽင်ႇမိူင်းထႆးလႄႈမိူင်းၶႄႇ ၶဝ်ႈမႃးၼႂ်းမိူင်းႁူမ်ႈတုမ်ၼႆႉ ဢမ်ႇၸၢင်ႈႁဵတ်းၵၢၼ်ၵႃႉၶၢႆလႆႈလွတ်ႈလႅဝ်း မိူၼ်ဢွၼ်တၢင်းသေ ယၢမ်းလဵဝ် လူတ်ႉၵႃးတေႃႉၶူဝ်းၵုၼ်ႇတၢင်းမိူင်းထႆးမႃးၼၼ်ႉ လႆႈၵိုတ်းၶၢင်ႉၶမ်ဝႆႉ ႁိုင်ၶၢဝ်းတၢင်းမွၵ်ႈ 2 လိူၼ်ယဝ်ႉဝႃႈၼႆ။ ၸဝ်ႈၵၢၼ်ပၢႆးမၢၵ်ႈမီး ၸိူဝ်းႁဵတ်းၵၢၼ်ၵႃႉၶၢႆ တေႃႉဢဝ်ၶူဝ်းၵုၼ်ႇတၢင်းမိူင်းထႆး သူင်ႇၶဝ်ႈၸူးၼႂ်းမိူင်းမၢၼ်ႈ တၢင်းထုင်ႉလိၼ်ပဵင်းၼၼ်ႉ လၢတ်ႈၼႄဝႃႈ ၸွမ်းၵဵတ်ႉလၢၼ်ႇၼႆႉ သိုၵ်းမၢၼ်ႈၶဝ်ၵူတ်ႇထတ်းႁႅင်းၼႃႇ ၵူၺ်းဢမ်ႇၵႃး ၼိူဝ်လူတ်ႉၵႃးဢၼ်တၢင်ႇဝႆႉၶူဝ်းၵုၼ်ႇ မီးမိၵ်ႈမၢႆဢမ်ႇၼၼ် တူဝ်လိၵ်ႈထႆးၼႆ တိုၼ်းဝႃႈဢမ်ႇပၼ်လတ်းၶၢမ်ႈလႃးလႃးဝႃႈၼႆ။ မိူဝ်ႈပူၼ်ႉမႃး လိူၼ်ဢေႃးၵၢတ်ႉၼႆႉ ၽၢႆႇသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇသဵၼ်ႈၸိုဝ်ႈၶူဝ်းၵုၼ်ႇ တႃႇ 35 သႅၼ်းသေ ႁႄႉႁၢမ်ႈဢွၵ်ႇၶေႃႈပူင်ဝႆႉ တိုၼ်းဢမ်ႇပၼ်တေႃႉၶၢမ်ႈၵဵတ်ႉလၢၼ်ႇ။ တင်ႈတႄႇၼၼ်ႉမႃး လူတ်ႉၵႃးၸိူဝ်းတေႃႉတၢင်ႇၵုၼ်ႇလႅၼ်လိၼ် လႅၼ်ႈၼိူဝ်သၢႆသဵၼ်ႈတၢင်း ၸိူဝ်းမီးၶႃႈႁၢပ်ႇၵၢၼ်ၶွင်သိုၵ်းမၢၼ်ႈ တင်ႈၵဵတ်ႉလၢၼ်ႇဝႆႉၼၼ်ႉ လူတ်းယွမ်းလူင်းၵႂႃႇႁႅင်းတႄႉတႄႉ မၢင်ၸိူဝ်းထိုင်တီႈလႆႈၵိုတ်းယင်ႉဝႆႉ ၵၢၼ်တေႃႉသူင်ႇၶူဝ်းၵုၼ်ႇဝႃႈၼႆ။ ယွၼ်ႉၸဝ်ႈၵၢၼ်ပၢႆးမၢၵ်ႈမီးၶဝ် တေႃႉသူင်ႇၶူဝ်းၵုၼ်ႇယၢပ်ႇၽိုတ်ႇမႃးလိူဝ်ၵဝ်ႇႁၢဝ်ႈႁႅင်းလႄႈ ၵူၼ်းမိူင်း ၸဝ်ႈၵၢၼ်ပၢႆးမၢၵ်ႈမီးဢွၼ်ႇ ၸိူဝ်းပိုတ်ႇႁၢၼ်ႉၶၢႆၵုၼ်ႇၵူႈလွင်ႈလွင်ႈၼႂ်းမိူင်းမၢၼ်ႈထုင်ႉပဵင်းၵေႃႈ ဢမ်ႇၸၢင်ႈဢဝ်ၵုၼ်ႇသႅၼ်းမႂ်ႇမႂ်ႇမႃးၶၢႆသေ တီႈႁၢၼ်ႉမီးၵုၼ်ႇသင်ၵေႃႈ သိုပ်ႇၶၢႆၵႂႃႇဝႆႉၸိူင်ႉၼၼ်ၵူၺ်းလႄႈ ပေႃးၶၢဝ်းႁိုင်ၸိုင် လီမႆႈၸႂ်ၵူဝ်ၶၼ်ၵုၼ်ႇၼႂ်းမိူင်းႁူမ်ႈတုမ် ပုင်ႈၶိုၼ်ႈၼမ်လိူဝ်ၼႆႉထႅင်ႈၼႆ ၵူၼ်းၼုမ်ႇၵေႃႉတူင်ႉၼိုင်ယူႇသဝ်းဝႆႉ ၼႂ်းဝဵင်းလူင်တူၼ်ႈတီး တီႈမိူင်းတႆးပွတ်းၸၢၼ်း လၢတ်ႈၼႄဝႆႉၼင်ႇၼႆ။ ပေႃးသိုပ်ႇပဵၼ်ၵႂႃႇၸိူင်ႉၼႆ ႁိုင်လိူဝ်ၼႆႉထႅင်ႈတႄႉ ဢမ်ႇၸႂ်ႈဝႃႈ ၸဝ်ႈၵၢၼ်ပၢႆးမၢၵ်ႈမီးၶဝ်ၵူၺ်း ႁူပ်ႉတၢင်းယၢပ်ႇ ၵူၼ်းမိူင်းၵေႃႈတေၵိၼ်းၸွမ်းယဝ်ႉ။ မိူဝ်ႈလဵဝ် ၼႂ်းဝဵင်းၼႆႉ မၢၵ်ႇတႃႇယႃႇၵႃးလႄႈ ယႃႈယႃမၢင်သႅၼ်း ပေႃးႁႃသိုဝ်ႉယၢပ်ႇၼႃႇယဝ်ႉ။ ဢၼ်ပုင်ႈၶိုၼ်ႈႁႅင်းၼႆႉ ပဵၼ်ၶၼ်ယႃႈယႃ ၶူဝ်းၵုၼ်ႇၵေႃႈ ႁႃသိုဝ်ႉယၢပ်ႇႁႅင်းၼႃႇယဝ်ႉ။ လႆႈႁူႉဝႃႈ ၸဝ်ႈလူတ်ႉၵႃး ၸိူဝ်းတေႃႉတၢင်ႇၶူဝ်းၵုၼ်ႇၶဝ်ၵေႃႈ မုင်ႈမွင်းၶႂ်ႈႁႂ်ႈၽၢႆႇၸဝ်ႈၼႃႈတီႈသိုၵ်းမၢၼ်ႈၶဝ် လူတ်းယွၼ်ႇပၼ်ၵၢၼ်ၵူတ်ႇထတ်းၶူဝ်းၵုၼ်ႇ ၸွမ်းၵဵတ်ႉလၢၼ်ႇသေ ပိုတ်ႇသဵၼ်ႈတၢင်းပၼ် ႁႂ်ႈၸဝ်ႈၵၢၼ်ပၢႆးမၢၵ်ႈမီးၶဝ် ၵႃႉၶၢႆလႆႈငၢႆႈလူမ်မႃးၶိုၼ်းယူႇၼႆ ၸဝ်ႈလူတ်ႉၵႃး ၵေႃႉတေႃႉတၢင်ႇၵုၼ်ႇ လုၵ်ႉတၢင်းမိူင်းမၢၼ်ႈထုင်ႉပဵင်း ၵႂႃႇတၢင်းမိူင်းတႆးပွတ်းႁွင်ႇ လၢတ်ႈၼႄၼင်ႇၼႆ။ မိူဝ်ႈလဵဝ်ၼႆႉ ႁဝ်းမုင်ႈမွင်းႁႂ်ႈသဵၼ်ႈတၢင်းလူင်ပိုတ်ႇ ပေႃးပဵၼ်ၸိူင်ႉၼၼ် ႁဝ်းၵေႃႈၸင်ႇတေပဵၼ်ၵၢၼ်မႃးၶိုၼ်း ၵၢၼ်ၵႃႉၶၢႆၵေႃႈ တေငၢႆႈမႃးလိူဝ်ၵဝ်ႇ။ မိူဝ်ႈလဵဝ်ၼႆႉ ပေႃးပဵၼ်ၶူဝ်းၵုၼ်ႇဢၼ်ပႃးလိၵ်ႈၶႄႇလိၵ်ႈထႆးၼၼ်ႉ တေႃႉၵႂႃႇတၢင်းလႂ်ၵေႃႈဢမ်ႇလႆႈ ၺႃးထတ်းၺႃးဢိုတ်းဝႆႉ သမ်ႉပေႃးမီးၵႂႃႇၼပ်ႉႁူဝ်လိူၼ်မၼ်းယဝ်ႉ။ ငဝ်းလၢႆးၸိူင်ႉၼႆ ပေႃးႁဝ်းတေႃႉတၢင်ႇၵုၼ်ႇၵႂႃႇၵေႃႈ ၵူဝ်ၺႃးၺွပ်း ၵွပ်ႈၼၼ် ပႂ်ႉႁႂ်ႈၵၢၼ်ၵူတ်ႇထတ်းၶဝ် လူတ်းလူင်းၵႂႃႇႁေ သဵၼ်ႈတၢင်းပိုတ်ႇယဝ်ႉ ၸင်ႇၵွႆႈလႅၼ်ႈၵႃးၶိုၼ်းၵူၺ်းယဝ်ႉ ဝႃႈၼႆ။ မိူဝ်ႈၵၢင်လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 13 ၼၼ်ႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇႁႂ်ႈဢဝ်လွင်ႈၶူဝ်းၵုၼ်ႇၵႃႉတၢင်းၶၢႆ ၸိူဝ်းဢမ်ႇၶဝ်ႈတၢင်းၵၢၼ် ၸိူဝ်းတေႃႉသူင်ႇၶဝ်ႈမႃးၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼႆလႄႈ ၶႃႈႁၢပ်ႇၵၢၼ်တႂ်ႈသိုၵ်းမၢၼ်ႈ ၸိူဝ်းပႂ်ႉၵဵတ်ႉလၢၼ်ႇ ၸွမ်းလႅၼ်လိၼ် ၸွမ်းသဵၼ်ႈတၢင်းလူင်ၵၢၼ်ၵႃႉၶၢႆ ဢွၼ်ၵၼ်ဝႆႉၼၵ်းၼိူဝ်လွင်ႈၼႆႉသေ ပႂ်ႉတီႉၺွပ်းဢဝ်ၶူဝ်းၵုၼ်ႇ တီႈၸဝ်ႈလူတ်ႉၸဝ်ႈၵႃးၶဝ်ယူႇ ဝႃႈၼႆ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။